6. ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူပ်ႉထူပ်းပီႈၼွင်ႉထုင်ႉႁႃးယႃႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2016 ၼီႈ ပီတႆး 2110 ၼီႈ လိူၼ် 6 လွင်ႈ 8 ၶမ်ႈ ၸွမ်သိုၵ်းယွတ်ႈသိုၵ်း ၽူႈပဵၼ်ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၽူႈၵိူဝ်းၵုမ် ၸဝ်ႈပိုၼ်ၶမ်း ဢိၵ်ႇပႃးတင်းၽူႈၶဝ်ႈၸုမ်း 10 ပၢႆ ဢွၼ်ၵၼ်ၵႂႃႇထိုင်တီႈထုင်ႉႁႃးယႃႇ ႁိမ်းသၢပ်ႇၼွင်ႁႃးယႃႇဢၢင်းလေး ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ၵႂႃႇႁူပ်ႉထူပ်းပီႈၼွင်ႉၵူၼ်းမိူင်း ၸိူဝ်းပဵၼ်ၸၢဝ်းတႆး ၸၢဝ်းပဢူဝ်း လႄႈ ၸၢဝ်းၼွင် ဢၢင်းသႃး ၶဝ်သေ မိုတ်ႈၵိုဝ်းၸမ်ၸႂ်ၵၼ်။ ၸဝ်ႈပိုၼ်ၶမ်း ၽူႈၵိူဝ်းၵုမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၶၢဝ်းတၢင်းပွၵ်ႈၼႆႉ ယွၼ်ႉပိူဝ်ႈၵူၼ်းဝၢၼ်ႈၵူၼ်းမိူင်း ထုင်ႉႁႃးယႃႇၶဝ် ၽိတ်ႈမွၵ်ႇမႃးလႄႈ ၸင်ႇလႆႈမိူဝ်းသူႇတဝ်ႈႁွတ်ႈၽႅဝ်တီႈပီႈၼွင်ႉၶဝ်။ ၶဝ်ၵေႃႈမႃးၽိတ်ႈမွၵ်ႇၼႃႇၵၼ် ၶဝ်ႁွင်ႉၵၼ်မႃးၸူးၵၼ် ဢၼ်မူတ်းမူတ်းလႄႈလႄႈၵႂႃႇၼၼ်ႉၼႃႇ တင်းၸမ်ၵႃးၶဝ်ဝႃႈ တင်းၽၢႆၶုၼ်ၶဝ်ဝႃႈ ၸိူင်ႉၼႆ ဢွၼ်ၵၼ်မႃးၵၼ်ၼၼ်ႉမူတ်းဢႃႈ ပႃးတင်း PNO ပႃးတင်းၸဝ်ႈၼႃႈတီႈ PNO ၶဝ်ဢဝ်ပျီႇတူႉၸိတ်ႉၶဝ်သူင်ႇႁဝ်းၼၼ်ႉ။ မိူဝ်ႈၽွင်းႁူဝ်ပဝ်ႈလႄႈ ၽူႈၶဝ်ႈၸုမ်း ၽႅဝ်ႁွတ်ႈၵႂႃႇ မွၵ်ႈၵၢင်ၼႂ် 10 မူင်းၼၼ်ႉ ပီႈၼွင်ႉထုင်ႉႁႃးယႃႇ မွၵ်ႈ 3000 ဢွၼ်ၵၼ်မႃးပႂ်ႉႁပ်ႉတီႈဝၢၼ်ႈလိၼ်လမ် ႁဵတ်းပၢင်ႁူပ်ႉထူပ်းၵၼ်တီႈဝတ်ႉၵျွင်းလိၼ်လမ်။ ထိုင်ဝၢႆးဝၼ်းသမ်ႉ ၵႂႃႇႁူပ်ႉထူပ်းပီႈၼွင်ႉတီႈဝၢၼ်ႈလွႆသၵ်းထႅင်ႈ။ မၼ်းၸဝ်ႈသိုပ်ႇလၢတ်ႈၼႄထႅင်ႈဝႃႈ တီႈထုင်ႉႁႃးယႃႇၼၼ်ႉ မီးမူႇဝၢၼ်ႈ 30 ပၢႆ မီးပီႈၼွင်ႉတႆး ပဢူဝ်းလႄႈ ၸၢဝ်းၼွင် ဢၢင်းသႃး ယူႇသဝ်းၵိၼ်သၢင်ႈၸွမ်းၵၼ်လႄႈ ၶဝ်ၸဝ်ႈလႆႈမွၵ်ႇၶေႃႈၵႂၢမ်းလွင်ႈၽွမ်ႉႁူမ်ႈၼႂ်းၸၢဝ်းၶိူဝ်းၼင်ႇၵၼ်။ ၸွမ်သိုၵ်းယွတ်ႈသိုၵ်းသမ်ႉ လႆႈမွၵ်ႇလၢတ်ႈသပ်းလႅင်းၼႄပၼ် လွင်ႈယိူင်းဢၢၼ်းလႄႈ ပေႃႇလသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးသေ မွၵ်ႇလၢတ်ႈႁႂ်ႈၸၢဝ်းၶိူဝ်းၼင်ႇၵၼ် ယူႇႁူမ်ႈၵၼ်ၵတ်းၵတ်းယဵၼ်ယဵၼ် လႅၵ်ႈလၢႆႈ လိၵ်ႈလၢႆးၽႃႇသႃႇတေႃႇၵၼ် ပွင်ႇၸႂ်ၵၼ် ပေႃးမီးပၼ်ႁႃမႃးၵေႃႈ လုမ်းၵပ်းသၢၼ်တႆး ပဢူဝ်းလႄႈ ၸၢဝ်းၼွင် တင်းသၢမ်ၾၢႆႇ တေၸွႆႈၵႄႈလိတ်ႈပၼ်။ ၼင်ႇႁိုဝ်ပီႈၼွင်ႉပဢူဝ်း ပီႈၼွင်ႉတႆး ပီႈၼွင်ႉဢၢင်းသႃး တေယူႇႁူမ်ႈၵၼ်လႆႈ ၵႂႃႇမိူဝ်းၼႃႈၼၼ်ႉ ပေႃးမီးၵၢၼ်ၵႂႃႇ ပေႃးမီးၵၢၼ်ဢၼ်ယုင်ႈယၢင်ႈၵၼ်ၼႆ လုမ်းဢၢင်းသႃး ပႃႇတီႇဢၢင်းသႃးၵေႃႈ ပိုတ်ႇဝႆႉတီႈယွင်သူၺ်ႇ ဢမ်ႇၼၼ် ပိုတ်ႇဝႆႉတီႈမိူင်းသွၵ်ႇ ယဝ်ႉၵေႃႈ လုမ်း RCSS ၵေႃႈမီးတွင်ႇၵျီး လုမ်း PNO ၵေႃႈမီးတွင်ႇၵျီး မႃးတိူင်ႇၵၼ်ႁႄႉၵေႃႈ ဢုပ်ႇၵၼ်လႆႈ။ လွင်ႈသွၼ်လိၵ်ႈတႆးၵေႃႈ လွင်ႈသွၼ်လိၵ်ႈလၢႆးၼႆႉၵေႃႈ ပဢူဝ်းၵေႃႈသွၼ်လိၵ်ႈပဢူဝ်း ႁဝ်းၵေႃႈသွၼ်လိၵ်ႈႁဝ်း ပပ်ႉလိၵ်ႈဢၼ်တႃႇႁဵၼ်းတႃႇႁၢင်ႈတႄႉ လွႆတႆးလႅင်းႁဝ်း ပုၼ်ႈၽွၼ်းလႆႈယူႇ ပေႃးဢမ်ႇမီးၼႆၵေႃႈၼေႃႈ ၶႂ်ႈလႆႈၵေႃႈ ႁႂ်ႈၵေႃႈသင်ႇၵႂႃႇ လႆႈသူင်ႇမႃးၵူၺ်း ဝႃႈၼၼ်ၵေႃႈ။ တူဝ်မၼ်းၸဝ်ႈၵေႃႈ လႆႈမွၵ်ႇလၢတ်ႈသပ်းလႅင်းၼႄပၼ် လွင်ႈၵေႃပွင်ၵၢၼ် ၽွမ်ႉႁူမ်ႈၸိုင်ႈတႆး CSSU ၶႂ်ႈႁႂ်ႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၼင်ႇၵၼ် ၶိုၼ်းလႆႈယူႇၵတ်းၵတ်းယဵၼ်ယဵၼ် မိူၼ်မိူဝ်ႈၵွၼ်ႇ။ လုင်းလႆႈလၢတ်ႈၼႄလွင်ႈ CSSU လွင်ႈလႆႈတင်ႈမႃး CSSU ၵွပ်ႈပိူဝ်ႈၶႂ်ႈႁႂ်ႈၸၢဝ်းၶိူဝ်းၼႂ်းမိူင်းတႆး ႁူမ်ႈၵၼ်ပဵၼ်ဢၼ်လဵဝ်သေ ဢဝ်ၵေႃႈဢမ်ႇၵႃး ပေႃးဢုပ်ႇၵၢၼ်မိူင်းမႃးၵေႃႈ ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ လႆႈတင်ႈမႃး CSSU ၸိူင်ႉႁိုဝ်ၸိူင်ႉႁိုဝ်ၼႆ လႆႈၶႆႈၼႄၶဝ်ၸိူင်ႉၼၼ်။ လွင်ႈၽွမ်ႉႁူမ်ႈၼၼ်ႉၼႃႇ လွင်ႈၼမ်ႉၸႂ်ႁၵ်ႉပႅင်းၵၼ် ၽွမ်ႉႁူမ်ႈ မိူဝ်ႈဢွၼ်တၢင်း သိုၵ်းလုမ်ႈၾႃႉပွၵ်ႈသွင်ၼႆႉ မီးၸုမ်းယိပ်းၵွင်ႈၵၢင်ႇၼႆလႄႈ ႁၵ်ႉၵၼ်ယူႇၸွမ်းၵၼ်မႃး မိူၼ်ပီႈမိူၼ်ၼွင်ႉၼႃႇ။ တေႃႈဝႃႈ သိုၵ်းလုမ်ႈၾႃႉပွၵ်ႈသွင် မီးမႃးယဝ်ႉၼႆၵေႃႈ ယဝ်ႉၵႂႃႇယဝ်ႉၼႆၵေႃႈ မီးပႃႇတီႇၵၢၼ်မိူင်းမႃးၼႆ ၵွပ်ႈပိူဝ်ႈပႃႇတီႇၵၢၼ်မိူင်းႁေ ၵွပ်ႈပိူဝ်ႈၸုမ်းယိပ်းၵွင်ႈၵၢင်ႇႁေၼႆၵေႃႈ ၽိတ်းၵၼ်ၼၼ်ႉၼႃႇ။ ယႃႇပေပဵၼ်ၸိူင်ႉၼၼ် ႁႂ်ႈပဵၼ်မိူၼ်ၸိူင်ႉၼင်ႇ ဢွၼ်တၢင်းမိူဝ်ႈသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉၼႆၵေႃႈၼေႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဝၢႆးသေလႆႈလူင်းလၢႆးမိုဝ်းလိၵ်ႈႁူမ်ႈမၢႆ လွင်ႈၵိုတ်းယိုဝ်းတင်းမိူင်းပတ်းပိုၼ်ႉ ၸွမ်းၵၼ်တင်း လူင်ပွင်ၸိုင်ႈ ဢူးတဵင်းၸဵင်ႇယဝ်ႉသေ မီးလွင်ႈထၢင်ႇႁၢင်ႈၵႂႃႇငၢႆႈမႃးလူမ်ၼႂ်းမိူင်းလႄႈ ၵႆႉၵႆႉလႆႈၵႂႃႇသူႇၸႂ်ပီႈၼွင်ႉမိူင်းတႂ်ႈမိူင်းၼိူဝ်။ မိူဝ်းၼႃႈမႃး ပေႃးလႆႈတၢင်းၽိတ်ႈမွၵ်ႇၵေႃႈ တေမိူဝ်းသူႇၸႂ်ပီႈၼွင်ႉပွတ်းႁွင်ႇ ပႃးၸဵမ်ပီႈၼွင်ႉၸၢဝ်းၶိူဝ်း ဢၼ်မီးၼႂ်းမိူင်းတႆးၼႆၶႃႈယဝ်ႉ။